မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉတႆးဢွၼ်ႊလၢႆႊၶဝ် ၵူႈတီႈၵူႈလႅၼ်ၶႃႈၼေႃႈ။ မိူဝ်ႈၼႆႉၵေႃႈ မႃးသွၼ်ပၼ်တီႈတႆးၶႃႈ သွၼ်ပၼ်လၢႆလၢႆၶႃႈၼေႃႈ သွၼ်ပၼ်ဝၼ်းလိၼ်ဝၼ်းဢွတ်ႇၶႃႈ။ တၼ်းမိူဝ်ႈလႂ်ၵေႃႈ မႃးလူမႃးဢၢၼ်ႇၸွမ်းပၼ် ၵူႈတီႈၵူႈလႅၼ်ၶႃႈၼေႃႈၶႃႈ။ ပႆႇတၼ်းလူၵမ်းလဵဝ်ၼႆၵေႃႈ သျႄးဝႆႉၼႂ်းၽဵတ်ႉတူဝ်ၸဝ်ႈၵဝ်ႇဝႆႉၼႃႈၶႃႈၼေႃႈ ဝႆႉမႃးလူ ဝႆႉမႃးဢၢၼ်ႇဝၢႆးလင်ၼႆၼႃႈၶႃႈၼေႃႈ ဢေႃႈၶႃႈ။ ဢေႃႈၶႃႈ ထႅဝ်ၼိူဝ်ၶႃႈၼေႃႈ ႁ တႄႉသွင် မ ၽႅတ်ႈ ႁူမ်ႈ၊ ၸ တႄႉသွင် မ ၽႅတ်ႈ ၸမ်ႈၼႃႈ ၸူမ်း၊ ႁူမ်ၸူမ်း။ ႁ တႄႉသွင် မ ၽႅတ်ႈ ႁူမ်ႈ၊ တ တႄႉသွင် မ ၽႅတ်ႈ ၸမ်ႈၼႃႈ တူမ်း၊ ႁူမ်တူမ်း။ တ တႄႉသွင် မ ၽႅတ်ႈ ၸမ်ႈၼႃႈ တူမ်း၊ လ တႄႉသွင် မ ၽႅတ်ႈ ၸမ်ႈၼႃႈ လူမ်း၊ တူမ်းလူမ်း။ ႁူမ်ၸူမ်း ႁူမ်တူမ်း တူမ်းလူမ်း။ ထ တႄႉသွင် မ ၽႅတ်ႈ ထူမ်၊ ၵ တႄႉသွင် မ ၽႅတ်ႈ ယၵ်း ၵူမ်ႇ၊ ထူမ်ၵူမ်ႇ။ ႁူမ်ၸူမ်း ႁူမ်တူမ်း တူမ်းလူမ်း ထူမ်ၵူမ်ႇ။ လ တႄႉသွင် မ ၽႅတ်ႈ ယၵ်း လူမ်ႇ၊ ၵ တႄႉသွင် မ ၽႅတ်ႈ ယၵ်း ၵူမ်ႇ၊ လူမ်ႇၵူမ်ႇ။ ႁူမ်ၸူမ်း ႁူမ်တူမ်း တူမ်းလူမ်း ထူမ်ၵူမ်ႇ လူမ်ႇၵူမ်ႇ။ ဢ တႄႉသွင် မ ၽႅတ်ႈ ဢူမ်၊ တ တႄႉသွင် မ ၽႅတ်ႈ ယၵ်း တူမ်ႈ၊ ဢူမ်တူမ်ႈ။ ႁူမ်ၸူမ်း ႁူမ်တူမ်း တူမ်းလူမ်း ထူမ်ၵူမ်ႇ လူမ်ႇၵူမ်ႇ ႁူမ်တူမ်း။ ဢေႃႈၶႃႈ မႂ်ႇသုင်ၶႃႈ။ ယဝ်ႉၵေႃႈ ယႃႇပေလိုမ်းပၼ်ႁႅင်းၵၼ် တဵၵ်းသျႄးၵေႃႈ ၵမ်းသွင်ၵမ်း မိူဝ်ႈပီႈၼွင်ႉတႆးဢွၼ်ႊလၢႆႊၶဝ် လႆႈမႃးလူလႆႈမႃးၸွမ်းပၼ် ၵူႈတီႈၵူႈလႅၼ်ၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းယႂ်ႇၶႃႈ မႂ်ႇသုင်ၶႃႈ။